ၵူၼ်းႁဵတ်းၵိၼ်ၵၢၼ် ၵူၼ်းၽၢၼ်ၼင်ႇၸိူင်ႉႁဝ်းပီႈၼွင်ႉၼႆႉ ပေႃႈမႄႈၵေႃႈလႆႈသဵင်ႈၵၢမ်ႇသုတ်းမုၼ်ၵႃႈသေလႄႈ လႆႈယူႇႁူမ်ႈႁွမ်းၸွမ်းၵၼ်မႃး ပီႈလႄႈၼွင်ႉ ဢၼ်ပီယၢဝ်းၶၢဝ်းႁိုင်မႃးၼႆႉၼႄႇ တီႈၵေႃႈပဵၼ်ဢၼ်တႅမ်ႇၼွႆႉမွင်ၸႂ်လႄႈ လုမ်းလႃးတူၺ်းထိုင်ၼွႆႉယိင်းၵေႃႈ ယူႇၼႂ်းဝၢၼ်ႈၼႂ်းသူၼ်ၼႂ်းႁိူၼ်းၼၼ်ႉၵေႃႈ ပဵၼ်ႁိူၼ်း သူမ်ႈမွၼ်ႇၼိုင်ႈဝႃး ၶၢၼ်းၼိုင်ႈတႅပ်း မႆႉၼိုင်ႈသွၵ်ႇ တွၵ်ႇၼိုင်ႈသဵၼ်ႈဝႆႉၼႆ မၢင်ပွၵ်ႈမႃးၵေႃႈ ငိၼ်းၶေႃးၶူမ်မွင်ၸႂ်ယူႇၼႆ။ ၼွႆႉယိင်းဢိူၺ်း ၼွႆႉယိင်းဢႃႈ ဢေႃႈ ၼွႆႉယိင်းဢိူၺ်း မႃးႁိမ်းပီႈၼိုင်ႈလူး ၼွႆႉယိင်းဢိူၺ်း တူၺ်းလူး ႁိူၼ်းဢၼ်ႁႃးၵေႃႈ ယွၵ်းယွၵ်းပွင်ပွင် ဢလူဝ်း ၼွႆႉယိင်းဢိူၺ်း ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၼႆႉ သႅၼ်ပီႈၵေႃႈ ႁၼ်ၼွင်ႉၵဝ်ၶတ်းၸႂ် လုမ်းလႃးတူၺ်းထိုင် ႁိူၼ်းဢွၼ်ႇႁၵ်ႉပီႈၼွင်ႉၼႆႉ လိူၼ်လႅင်းၵေႃႈပေႃးထွင်ႇ လႅတ်ႇဢွၵ်ႇၵေႃႈပေႃးထိုင် ၼႆၼွႆႉယိင်းဢိူၺ်းၼႆ ႁူဝ်ၸႂ်ပီႈၼႆႉ ဢဵတ်းလူၼွင်ႉမႃးၼႆ ပေႃးႁၼ်ၼွႆႉယိင်းၵဝ် ယႂ်ႇမႃးၵႃႈသုင်မႃးၼႆ ပီႈတႄႉ ၸႂ်ထိုင် ပေႃႈမႄႈၸဝ်ႈတင်းသွင် ဢၼ်လႆႈလဵင်ႉလူလုမ်းလႃး ႁႃးပီႈလႄႈၼွင်ႉ တႄႇမိူဝ်ႈၵိူတ်ႇ ႁၼ်ၼႃႈမိူင်းၵူၼ်းသေလႄႈ မေႃယၢင်ႈမေႃပႆၸိူင်ႉၼႆၼႆ ၼွႆႉယိင်းဢိူၺ်း ၸွင်ႇၼွႆႉယိင်းဢဝ် မိူၼ်ၸိူင်ႉပီႈဢႃႈ ၼွင်ႉဢိူၺ်း။ ဢေႃႈၶႃႈ ၼႆပီႈဢိူၺ်း ၽဝႁႃးပီႈၼွင်ႉမိူၼ်ႁိုဝ်ၼႆၵေႃႈ ၵႃႈလႆႈပေႉၸႂ်ၼႃႇပီႈၵေႃႈ ဢၼ်ပိူၼ်ႈမၢၵ်ႈမီးၼႆၵေႃႈ မၢင်ၵေႃႉၵေႃႈ ပိူၼ်ႈၵေႃႈမႃးလဵင်ႉႁဝ်းၼႃႇပီႈ။ ၽဝႁဝ်းမိူၼ်ႁိုဝ် ႁဝ်းၵေႃႈတေလႆႈယူႇၸွမ်းၸိူင်ႉၼၼ်။ ၼွင်ႉၵေႃႈတေၶတ်းၸႂ်ႁဵတ်းၵၢၼ် ပီႈၵေႃႈၶတ်းၸႂ်ႁဵတ်းၵၢၼ်ၼႆ မီးၵၢၼ်ႁင်းၵေႃႈ ႁႃးပီႈၼွင်ႉၵႂႃႇႁဵတ်းဢိူဝ်ႈၼႃႇပီႈ။ ပေႃးဝႃႈ ပႃႇသႃႇၶဝ်ႁိူၼ်းႁွင်ႇႁိုဝ် ပႃႇလႃႉၶဝ်ႁိူၼ်းၸၢၼ်းၼႆၵေႃႈ မႃးတဵၵ်းပၼ်ၼမ်ႉႁႃႉၼႆၵေႃႈ ႁႃးပီႈၼွင်ႉၵႂႃႇတဵၵ်း။ မိူဝ်ႈၼႆႉၵႂႃႇႁႃမႃးၽိုၼ်းမႃးၶၢႆၼႆၵေႃႈ ၵႂႃႇႁႃၼႃႇပီႈၵေႃႈ။ ၼွင်ႉယိင်းဢိူၺ်း ၼွင်ႉတုၵ်ႉ ၵေႃႉလဵၵ်ႉလဵၵ်ႉၵႂႃႇၼၼ်ႉၼႆၵေႃႈၼႆ တေပေႉၼမ်ႉဝႃႈၼွင်ႉဢိူၺ်း။ ဢလူဝ်း ပီႈၼႆႉၵေႃႈ ပျႃးႁဝ်းၼႆႉၵေႃႈ ႁဵတ်း တိုၵ်ႉဝႃႈၼွင်ႉၵေႃႉလဵဝ်ၼႆႉ ၼွင်ႉဝႃႈၼွင်ႉၵေႃႉယႂ်ႇပဵၼ်သၢဝ်ၼႆႉၼႆႉ။ ဢလူဝ်း ၼွင်ႉယိင်းၵေႃႈၼႆႉ ယၢၵ်ႈတူၺ်း မၼ်းၵေႃႈႁၵ်ႉၵဝ်တီႈတီႈၼႆႉ ၼွင်ႉယိင်းဢိူၺ်း။ ပေႃးၼၼ်တႄႉ ပေႃးပီႈဝႃႈတႄႉ လွင်ႈဢၼ်ပီႈၼွင်ႉ ႁွင်ႉႁႃပီႈလႄႈၼွင်ႉ တႃႇတေလႆႈၵိၼ်ၶဝ်ႈ တႃႇတေလႆႈမီးငိုၼ်းသႂ်ႇထူင်သႂ်ႇထူင် မိုၼ်ႇၸၢပ်ႈႁဵင်ပျႃး ၸိူင်ႉပိူၼ်ႈဢဝ်ၼၼ်ႉၼႆႉ ၼွင်ႉဢိူၺ်း ပီႈႁိူၼ်းႁွင်ႇ ၼွင်ႉႁိူၼ်းတၢၼ်း ႁွင်ႉႁႃၵႃႈ ပၢတ်ႇၶႃး သၢင်ႈယိူဝ်ႈ ၵူႈမိူဝ်ႈၵူႈဝၼ်းၵူၺ်းၵေႃႈ ႁႃပီႈလႄႈၼွင်ႉ။ ၼႆႉပီႈဢိူၺ်း ပီႈတေဢွၼ်ၼွင်ႉၶတ်းၸႂ်။ တႃႇၼွင်ႉ ၼွင်ႉဝႃႈတႄႉ တႃႇပီႈၵႂႃႇႁႃ မေႃၼၼ်ႉၵေႃႈ ၵႂႃႇႁႃၽိုၼ်းမႃးၶၢႆလႃႈပီႈ။ ပေႃးဝႃႈႁဝ်းၵႂႃႇၸွမ်းဝၼ်းပိူၼ်ႈၼႆႉ ပေႃးၵၢင်ဝၼ်းပႆႇတူၵ်းၵေႃႈ ပိူၼ်ႈပၼ်ငိုၼ်းႁဝ်းၼႃႇပီႈ။ ပေႃးပီႈၵႂႃႇႁႃမွၵ်ႇႁႃၽိုၼ်းမႃးၼႆတႄႉ ႁဝ်းၸိူဝ်းသုၼ်ၸိူဝ်းမႃၼႆၵေႃႈ 12 မူင်း ၶိုၼ်းမႃးႁွတ်ႈႁိူၼ်းၵေႃႈ ႁဝ်းလႆႈငိုၼ်းဢဝ်ယူႇပီႈၵေႃႈ။ ၸႂ်ႈတႄႉၼေႃႈ ဢၼ်ၼႆႉၼႆႉ လႅတ်းသဵဝ်ႈမႃး တၢၼ်ႇတၢၼ်ႇတႄႉ။ ၶႃႈၼႆႉ မီးၼႆႉ သထေးၶဝ်ၵေႃႈ မႃးတွၼ်ႈႁႃႉၶႃႈၼႃႈ။ ဢလူဝ်း သူင်ႇၼမ်ၼမ် ၶႃႈ။ ဢေႃႈၶႃႈ သူင်ႇၼမ်ၼမ်ၶႃႈ။ ဢေႃႈၶႃႈ။ ဢဝ်လႄႈ ဢဝ်လႄႈ ၼွင်ႉယိင်းဢိူၺ်း။ ပီႈဢိူၺ်း မိူဝ်ႈၼႆႉ မဵတ်ႉတႃႇ ပီႈၼွင်ႉႁဝ်းၶဝ် ဝၢၼ်ႈၵျွင်းမိူင်းဢွတ်ႇၼႆႉ ဢမ်ႇငၢႆႈငၢႆႈ ယိၼ်းၶၢဝ်ႇဝႃႈ ႁႃးပီႈၼွင်ႉ မီးသင် တေလႆႈၵႂႃႇႁႃၶႄႇႁႃၽိုၼ်း ယႃႇပေၵႂႃႇၼႆဝႃႈ။ တၢင်းပုၼ်ႉ ဢေႃႈ ပီႈၼွင်ႉၼမ်ႉသူမ်ႈၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ မႄႈလဵင်ႉသထေး ယိၼ်းၸူမ်းတႄႉတႄႉၶႃႈ။ ယိၼ်းၸူမ်းတႄႉတႄႉၶႃႈ။ ပီႈဢႃႈ ပီႈၼွင်ႉၼမ်ႉသူမ်ႈၶဝ်မႃး တွၼ်ႈႁႃးပီႈၼွင်ႉၼႆႉ ႁႃးသိၵ်ႇမႅင်ႇၵၼ် ပေႃးပွတ်းၼႆၶႃႈပီႈ။ မၢင်ၼႆႉၼွင်ႉ ၼွင်ႉႁူႉ ၼွင်ႉၵေႃႈဢမ်ႇယၢမ်ႈႁိပ်းပႆပွၵ်ႈ ၶႃႈမီးႁၢင်ႈၵွင်းမူးဢေႃႈၼၼ်ႉၼႃႇ ပီႈၵေႃႈ တူၺ်းလူး။ ၶိုၼ်းပဵၼ်ၵွင်းမူးဢၼ် ပဵၼ်ပွႆးလူင်ၼႆႉၼေႃႈ။ ၼွင်ႉယၢမ်ႈႁိပ်းမၢင်ၸၢင်ႉ ဢၼ်ၶဵဝ်ၶဵဝ်ဝႆႉဢႃႈ။ ၼႆႉပဵၼ်ၼမ်ႉယႃႈဢၼ်ၼႆႉ။ ပီႈၵေႃႈ မႃးလေႃႇ ၼွင်ႉလႆႈယိပ်းဝႆႉဢႃႈ။ ဢလူဝ်း ၼွင်ႉယိင်းၵေႃႈလႆႈ ပွင်ႁၼ်ယူႇၼႆႉၼေႃႈ။ ၼွင်ႉ ၶိုဝ်းပီႈၼႆႉ မႃးပၼ်ၼွင်ႉဢၢႆႈပွၵ်ႈမၢင် တႄႉၼႆႉ ၼွင်ႉယၢမ်ႈႁၼ်ဢၢႆႈပွၵ်ႈၼႃႇ ၼွင်ႉၵေႃႈၶႂ်ႈယိပ်းဝႆႉၼၼ်ႉၼႃႇ။ ၶႂ်ႈဝႃႈ ပီႈဢဝ်ၵႂႃႇႁႃပွၵ်ႈမႃးၶၢႆ ၼၼ်ႉၵေႃႈ ပႃႇသႃႇၵေႃႈ ပႃးၶမ်းၶဝ်လႆႈမႃးသိုဝ်ႉပီႈ ပေႃးလႆႈမႃးသၢမ်မၢင် ပီႈမႃးမႅင်ႇၼွင်ႉမၢင် ပီႈဢဝ်သွင်မၢင် ႁႃၵႂႃႇသိုဝ်ႉၽၵ်းမႃးၵိၼ်။ ပီႈႁူႉၵေႃႈ ၼွင်ႉႁဵတ်းဝႆႉ ၶႆႇၵႆႇၶူဝ်ႈၼႆႉ တႄႇမိူဝ်ႈသိုၼ်းပုၼ်ႉ ၼမ်ႉၽိတ်ႉၽူႈၵေႃႈ ၼမ်ႉႁႅင်ႈၼႃႇ ၶိုၼ်းသႂ်ႇၼမ်ႉႁႂ်ႈၵိၼ်ၼိုင်ႈ ၸမ်ႁႂ်ႈၼႃႇႁႃႉ မီးႁႃႉ ဢလူဝ်း ၼႃႇ ပီႈၼွင်ႉၼႃႇ။ ပီႈၵေႃႈႁၼ် မႄႈလဵင်ႉသထေးမႃးပၼ်ၼႃႇ ပီႈၵေႃႈယိၼ်းၸူမ်း ပီႈလႆႈယၢမ်ႈၸၢႆႇမၢင်ၶၼ်မၢင်ၵူမ်း ၵိၼ်မိူဝ်ႈဝၼ်းၼၼ်ႉၼႆ ၼွင်ႉဢိူၺ်း ၼႆ ပီႈယၢၵ်ႈလႆႈငိုၼ်းၼွင်ႉၼႆႉ ပီႈၵေႃႈ ၼွင်ႉလႆႈသူင်ႇဝႆႉၼႆ ပီႈၵေႃႈၼႃႇ ပေႃးတေလႆႈငိုၼ်း မႃးယႂ်ႇမႃးလူင်ၸိူဝ်းၼၼ်ႉၼႆ ပီႈတေၵႂႃႇႁႃၶီႈႁႃၽိုၼ်း ၶတ်းၸႂ်ႁႃလႆႈငိုၼ်းပၼ်ႁႂ်ႈၼွင်ႉၵဝ် ပေႃးလႆႈမီးၶူဝ်းမႂ်ႇလဵင်ႉမႂ်ႇလႄႈ ယႂ်ႇမႃးၵႃႈသုင်မႃး ႁႂ်ႈၸုင်ၸႂ်ၼွင်ႉၵဝ် ႁႂ်ႈလႆႈပေႃးလႆႈၶိုၼ်ႈၵျွင်းဢွင်ႇပိၺ်ႇၺႃႇၸိူင်ႉ လုၵ်ႈမီးလဵင်ႉသထေးၶဝ် ပီႈၼွင်ႉၼမ်ႉသူမ်ႈၶဝ် ၼႂ်းဝၢၼ်ႈၵျွင်းၼွင်ၵႅဝ်ႈၶႃႈ ၼႂ်းတီႈဝဵင်းမိူင်းသူႈၼႆႉၼႆ ၼွင်ႉယိင်းဢိူၺ်း ပီႈတေၵႂႃႇႁႃၵိၼ်ၶဝ်ႈၵိၼ်ၽၵ်းႁေ ၵႂႃႇၼႃႈၼွင်ႉယိင်းဢိူၺ်း။ ၶႃႈ ပေႃးၼႆ ပီႈတေၵႂႃႇၵိၼ်ၶဝ်ႈၵိၼ်ၼမ်ႉႁေ ပီႈတေၵႂႃႇႁႃမွၵ်ႇမႃး ပေႃးၼႆၵေႃႈ ၼွင်ႉတေယူႇတၢင်းႁိူၼ်းႁေ ၼွင်ႉယိင်းတေလၢႆႈမွၵ်ႇမေႃႈၼမ်ႉ ပတ်းႁိူၼ်း ႁုင်ၶဝ်ႈႁုင်ၽၵ်းဝႆႉတႃႇပီႈ။ သင်ဝႃႈပီႈမႃးၼႆ ပီႈမႃး တေလႆႈဝႃႈႁိုဝ်ၼႆ ဢမ်ႇၶႂ်ႈပၼ်ၵႂႃႇႁႃပီႈၼွင်ႉၼႆၵေႃႈ တေဝႃႈဢမ်ႇၵႂႃႇၼႆၵေႃႈ ဢမ်ႇမီးတႃႇၵိၼ်၊ တေဝႃႈၵႂႃႇလႆႈပီႈၼႆၵေႃႈ ဢမ်ႇပေႉၵူဝ်ၵႂႃႇယဵပ်ႇၼမ်ႉတူႈပီႈႁဝ်းၼႆ ပေႃးၼုမ်ႇတူၼ်ႈမူတ်း ဢမ်ႇပေႃးႁၼ်လီလူင်ဝႆႉ။ ၼွင်ႉယိင်းဢိူၺ်း ပဵၼ်ၼႃႈပီႈတေၵႂႃႇၵိၼ်ၶဝ်ႈၵိၼ်ၼမ်ႉၵွၼ်ႇၼႃႈၼွင်ႉဢိူၺ်း။ ဢေႃႈၶႃႈ ဢေႃႈၶႃႈ ၵေႃႈလွႆးလွႆးၶႃႈပီႈ။ မၼ်းၼႆႉ ပီႈယၢႆးႁဝ်းၼႆႉၵေႃႈ မၼ်းႁၼ်ၼွင်ႉယိပ်းမၢင်လူင်ၼႃႇ ၵမ်းၵမ်းမႃးၶွင်ႈတူၺ်း မၼ်းဝႃႈ သင်ဝႃႈၼွင်ႉပၼ်ပီႈၶိုင်ႈၼႆလႄႈ ပီႈလႆႈဢမ်ႇလႆႈၵႂႃႇႁႃမွၵ်ႇၼႆ မၼ်းၼၼ်ႉ။ ၵူၺ်းၼႃႇ ၼွင်ႉဢမ်ႇယၢမ်ႈယိပ်းႁေပွၵ်ႈၼႆဝႃႈ မၼ်းလီဢီးလူပီႈၵေႃႈ တီႈမိူဝ်ႈႁႃပီႈၼွင်ႉ ၽၢတ်ႇဢူႈၽၢတ်ႇမႄႈၵူၺ်းၼႆၼႆႉ ဢူႈမႄႈၵေႃႈဢမ်ႇမီး ၶႂ်ႈယဝ်ႉၵႂႃႇပဵၼ်ႁိုဝ်ၵေႃႈ ပေႃးဝႃႈၵူၼ်းၽၢၼ်ၵူၼ်းဢမ်ႇမီးသင်ၼႆၼႃႇ ၵူၺ်းၵႃႈဢမ်ႇမီးသင်ၵေႃႈ ၶွင်ၼွင်ႉယိင်းၼႆႉ ပေႃးယၢမ်ႈ ႁၢမ်ႈပဵၼ်သၢဝ်ၼႃႇၼေႃႈ၊ ပေႃးဝႃႈၼုင်ႈဢူၵ်းယုၵ်းဢူႈယုၺ်ႇၼႆၵေႃႈ ႁၢမ်ႈပဵၼ်ပေႃးလီတူၺ်း။ မၼ်းဝႃႈ ႁဵတ်းသင် ၼွင်ႉၵဝ်ၼႆႉ ပဵၼ်မႃးၼုင်ႈၶူဝ်းပိူင်ၼႂ်းဝဵင်းၼႆဝႃႈ။ မိူဝ်ႈလဵဝ်ၼႆႉ ၵူၼ်းၽၢၼ်ၵေႃႈ ပိူၼ်ႈၼုင်ႈဢၼ်ၶႅမ်ႉမႃးၼႂ်းၵူၼ်းမီး ၵေႃႈပိူၼ်ႈၼုင်ႈၶႅမ်ႉမႃးၼႆဝႃႈၼႆ မၼ်းၼႆၵေႃႈ ၸင်ႇႁိုဝ်လႃႇ ၼွင်ႉယိင်းၵဝ်ၼႆႉ ၵႃႈလႆႈၸွမ်းၸႂ်ၼႆဝႃႈၼႆ။ ၵူၺ်းၵႃႈ ၵဝ်ၵေႃႈလႆႈၸွမ်းၸႂ်ၵႂႃႇ ၵေႃႈလႆႈမိူဝ်းႁုင်ၶဝ်ႈႁုင်ၽၵ်းဝႆႉထႃႈမၼ်း ၼမ်ႉၽိတ်ႉၽူးႁႃပီႈၼွင်ႉလႆႈ 3 ဝၼ်း ဢဝ်ၶိုၼ်းမိူဝ်းထႅင်ႈၵိၼ်ၼမ်ႉၵႂႃႇ။ မိူဝ်ႈၼႆႉလႄႈ ႁဵတ်းမႄႈမႆႈမႃး ပီယၢဝ်းသၢဝ်းႁိုင်ယဝ်ႉၼႄႇ။ 10 ပီဢမ်ႇၵႃး 20 ပီႁွတ်ႈထိုင်ၼႄႇ ၼင်ႇႁိုဝ်ပေႃးတေမီးတၢင်းၶေႃႈသင်ႇသွၼ်ပွၼ်ႈပၼ် ဢၼ်ပဵၼ်လုၵ်ႈၸၢႆးဢၼ်ၵဝ်ႇ ပေႃႈၶဝ်ၵေႃႈ ၵႂႃႇလမ်းတွၼ်ႈပႅတ်ႈတႄႉ တေမိူဝ်းလဵၵ်ႉလဵၵ်ႉ ၵေႃႈၶုတ်းတွၼ်ႈၵေႃႈ မႃးၶိုၼ်းယဝ်ႉၼႄႇ။ မၢင်ပွၵ်ႈမႃးၵေႃႈ ၵဝ်ၵေႃႈၸႂ်ထိုင်မႃးဝႃႈ ဢူႈၶဝ်ၵေႃႈ မၼ်းၼၼ်ႉၵေႃႈ လမ်းတွၼ်ႈၼၼ်ႉၼေႃႈ။ တွၼ်ႈၼၼ်ႉၵေႃႈ မၼ်းၶႂ်ႈတူဝ်ယႂ်ႇဝႆႉ ႁိုဝ်ၵေႃႈဢမ်ႇႁူႉ ၸွင်ႇမၼ်းၼၢၼ်းမႃး။ မၢင်ပွၵ်ႈၵေႃႈ မွင်းဢူႈ မွင်းဢူႈ ၵူႈၵူႈဝၼ်းၵေႃႈ မွင်းတင်းလၢႆလၢႆ။ ၸၢႆးဢိူၺ်း ၼႆႉတႄႉၵႃႈ ၶႂ်ႈယဝ်ႉၵႂႃႇၼႆ ယွၼ်ႉပိူဝ်ႈဝႃႈ ယူႇၸွမ်းလုၵ်ႈၸၢႆးဢၼ်ၵေႃႉၼိုင်ႈၼႆႉ ၼႆႉ လုၵ်ႈၸၢႆးၵေႃႈ ယႂ်ႇမႃးၵႃႈသုင်မႃး ပေႃးဝႃႈႁဝ်းပဵၼ်မေးမၢႆႈမၼ်းၼႆတႄႉ သထေးလူင် တင်းမၢၵ်ႈတင်းမဵဝ်း ၼမ်သေတၢၼ်ႇၼႆႉ ၼႂ်းသိုင်ႇတိူင်းမိူင်း ပတ်းပိုၼ်ႉႁဝ်းၼႆႉ ႁဝ်းပႆႇၶုတ်းလႆႈ ၼၢႆးသထေးလူင် ၼၢႆးသူၺ်ႇၵျႃႇၼႆႉၼေႃႈ။ တႄႉၵႃႈ ၶႂ်ႈယဝ်ႉၵႂႃႇ ပီႈၼိုင်ႈၵေႃႈ သထေးၵေႃႈ ယင်းသထေးလႄႈ ၵေႃႈလႆႈသင်ႇသွၼ်ပွၼ်ႈပၼ် ၵေႃႈၼႆႉ ၼင်ႇႁိုဝ်ၸၼ်ႉမၼ်းၵေႃႈတေၵျႃႉ ၼင်ႇႁိုဝ်ဢထၢင်ႇမၼ်းၵေႃႈတေသုင် တီႈမုင်ႈမွင်းမၼ်းၵေႃႈတေ မိူၼ်ၼင်ႇဢထၢင်ႇၵၢင်ၸႂ်ဢိတ်းဢၼ် ၵေႃႈ ၵေႃႈပဵၼ်မႄႈၶႃႈ ၵေႃႈၼႆလႄႈ ၵေႃႈလႆႈၶဝ်ႈမႃးၸၢႆး ၸၢႆးဢႃႈ မႃးလႄႈ မႄႈ မႃးလႄႈ လုၵ်ႈဢိူၺ်း ၼႃႈၶႃႈ ၼႆႉၼႆႉ လုၵ်ႈၵေႃႈၼႆႉတႄႉ မႄႈဢိူၺ်း မႄႈ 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 ဢူႈ မႃး မႃး မႄႈ ၵမ်းၼႆႉ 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 မႄႈ။ ဢူႈသူၼႆႉ ၵေႃႈလမ်းတွၼ်ႈၼႃႇ မႃးဝႃႈ။ မႄႈ ၵေႃႈၸွမ်းၼႆႉၼႃႇ။ ၵေႃႈ ၵဝ်ၵႂႃႇၸွမ်းၼႆႉ မီးမႃးမိူဝ်ႈလဵဝ် မႃးၼႆႉ မိူဝ်ႈလဵဝ်ၼႃႇ။ ယူႇဝႃႈ ၸိူဝ်းမႃးဢႅၼ်ႇၼႃႇ ပေႃးၵႂႃႇလမ်းတွၼ်ႈၶိုၼ်းမႃး ယူႇလႆႈတူဝ်ယႂ်ႇ ဢႅၼ်ႇၼႆႉၵေႃႈ မၼ်းမႃး မၼ်းမႃး ဢူႈသူၼႃႇ တွၼ်ႈတူဝ်ယႂ်ႇၼႃႇ မၼ်းၶူတ်ႉပႆႇလႆႈဝႃႈ။ တၢင်းလႆႈသႂ်ႇမႄႈၵေႃႈယဝ်ႉ တေဢဝ်တၢင်းတုၵ်ႉမႄႈၵေႃႈယဝ်ႉ တေၵႂႃႇမိူဝ်ႈၼႆႉ ယဝ်ႉ ၶႂ်ႈလၢတ်ႈပဵၼ်ၸၢႆးၵဝ် လုၵ်ႈၼႆႉ လုၵ်ႈႁႃမႄႈလုၵ်ႈၼႆႉ လုၵ်ႈၸၢႆးၵေႃႈ မၼ်းၸႂ်ႉၵႂႃႇလမ်းတွၼ်ႈၸွမ်းၽူႈသွၼ်ၼေႃႈ ၼႆႉမၼ်းပႆႇပဵၼ်တီႈ ၵူၼ်းၼႂ်းၼႆႉ ႁိူၼ်းႁၢမ်းၼႆႉ ပေႃးဝႃႈမီးၵေႃႉပဵၼ်မႄႈလႄႈ သုၵ်ႉပွတ်ႈသီပၼ်ၸွမ်း မၼ်းႁိုဝ်တေၵျႃႉလၢတ်ႈ လုၵ်ႈၵေႃႈမႃးၵူဝ်မႃးၼႃႇ မၼ်းမႃးယဝ်ႉ မၼ်းမႃးယဝ်ႉ လုၵ်ႈၼႃႇ ၵႄႈၵၢၼ်ၼႆႉ မႄႈၶႂ်ႈသင်ႇသွၼ်ပၼ်ၵဝ် ဢမဵဝ်းႁဝ်းပဵၼ်ၵူၼ်းမီးၽဝ ၵူၼ်းမီး သထေးလူင် တူင်ႇဝဵင်းသီႇပေႃႉၼႆႉ ပဵၼ်ႁႃးမႄႈလုၵ်ႈဢိူဝ်ႈ လုၵ်ႈဢိူၺ်း ပဵၼ်ႁႃးမႄႈလုၵ်ႈဢိူဝ်ႈ မႄႈ။ ႁဝ်းပဵၼ်ၵူၼ်းမီးၼႆႉမႄႈ။ မီးဢဝ်သထေးလူင်ဢၼ်ၼႆႉ။ ၵူၼ်းမီးယၢင်ႇ ၽႃႁိူၼ်းဢဝ် ဝၢၼ်ႈဢၼ်ၼွႆႉၵေႃႈလႃႇမႄႈ။ ဢူဝ်း လူင်းမႃးပၢၼ်ၼႆႉ မၼ်းၵႃႈၼႆႉ ဢီးပျႃးပႃးလႄႈ ၵိၼ်ၵေႃႈတႃသီမၼ်းၼႃႇ ၼၼ်ႉလူး။ ၶႂ်ႈယူႇဝႃႈ ဢၼ်ပဵၼ်ၸွင်ႇပဵၼ်ၸႅင်ႇၸိူဝ်းၼၼ်ႉ မၼ်းယွၵ်ႇသေၶႃႈၼၼ်ႉမႄႈ။ ၸႂ်ႈမႄႈ မၢၵ်ႇၵုတ်ႇမၼ်းလႅဝ်ၼၼ်ႉ မၢၵ်ႇၵုတ်ႇမၼ်းလႅဝ် ဝႃႈၼၼ် လီဢၢႆပိုၼ်း။ ဢူဝ်း ၽၢၼ်ႇမႃးယိၼ်းမႄႈႁဝ်း ၵႆပိူၼ်ႈပဵၼ်ၼႆ။ ဢူဝ်း ႁဝ်းမႃးယူႇႁၢင်ႈႁႅၼ်းၵၼ်။ တူၺ်းလူး ၵၢင်တၢင်းၵွၼ်ႇၼႃႇ ၽူၼ်ႉၵႆၵႆ မႄႈဢမ်ႇတူၺ်းၼႆၼႃႇ။ ၵၢင်တၢင်းၶႂ်ႈၵႆၵွၼ်ႇၵႆ မႄႈႁဝ်းသထေးမႄႈမၢႆမႃး ၵူၼ်းတိုၼ်းလၢတ်ႈႁႃမႃးၶႂ်ႈယူႇ။ ႁႃး ၵႃႈမႄႈၶႂ်ႈဝႃႈၸႂ်ႈၼႆ ဢမဵဝ်းၽဝႁဝ်းပဵၼ်ၵူၼ်း ၼိုင်ႈၵေႃႉ လုၵ်ႈၸၢႆးၵေႃႈ ၵေႃႈပဵၼ်ၵူၼ်းမီးၼိုင်ႈၵေႃႉ။ မႄႈၶႂ်ႈလၢတ်ႈၵႂၢမ်းလုၵ်ႈၸၢႆးၵဝ် ၼႆလုၵ်ႈ ၼႆ တၢၼ်ႇႁၢႆႉၵေႃႈ ယႃႇပေႁၢႆႉ၊ တၢၼ်ႇလိုမ်းၵေႃႈ ယႃႇပေလိုမ်း။ ၵမ်းမိူဝ်ႈလဵဝ်ၼႆႉ လုၵ်ႈၸၢႆး ဝႃႈလုၵ်ႈယိင်းဝႃႈ ပေႃးၵူၼ်းမီးၼႆႉ မၼ်းၵႆႉတီႉလၢႆႈ တီႉလၢႆႈယူႇလုၵ်ႈ။ မၼ်းၼႆႉလႄႈ မၼ်းၵႆႉတီႉလၢႆႈၼႆႉ ၵမ်းလၢႆႈ ၵမ်းလၢႆႈလူင်း လၢႆႈၶိုၼ်ႈ လၢႆႈလူင်းၼႆႉ မၼ်းတီႉတီႉၸိူင်ႉၼႆၼႆႉ ၵျႃႉမၼ်းၼႃႇ တီႉၼၼ်ႉၼႃႇ။ ပဵၼ်ၵၢပ်ႈပၢၼ်ဢဝ်ၼႃႇမႄႈ။ ၵၢပ်ႈပၢၼ်မိူဝ်ႈလဵဝ်ၼၼ်ႉ ပေႃးၼၼ်ႉတူၺ်းၼႃႇၶႃႈမႄႈ။ ၵဝ်ၸွမ်းတၢင်းၼႆႉ တိုၵ်ႉႁဵတ်းၼႆႁဵတ်းၼႆၵႂႃႇမႄႈၵေႃႈ။ ၼၼ်ႉယဝ်ႉ ၵဝ်မႆႈ ၸႂ်။ ၵၢပ်ႈပၢၼ်ၼႆႉ မႄႈပဵၼ်မႆႈၸႂ် ၵၢပ်ႈလႂ်ပၢၼ်ၼၼ်ႉ။ ၼၼ်ႉၼႃႇ မႄႈမႆႈၸႂ်ၼႃႇၼႃႇ။ ယွၼ်ႉပိူဝ်ႈဝႃႈ ၵဝ်ၵေႃႈ ဝၼ်းလႂ်ဝၼ်းလႂ် ၵေႃႈထွမ်ႇၸမ် မၼ်းၸမ်ၵေႃႈ တေသိုဝ်ႉမူတ်းယဝ်ႉၼႃႇ။ ႁႃႉ လႄႈၵေႃႈယဝ်ႉ ပီၼိုင်ႈၵေႃႈ ဢမဵဝ်းၶဝ်ဝႃႈ ႁဝ်းပဵၼ်ၵူၼ်းမီးသထေး ပေႃးဝႃႈ ဢၼ်ပိူၼ်ႈပဵၼ်ၸၼ်ႉတႅမ်ႇၼႆ ႁဝ်းဢမ်ႇမီးသင် ႁႃၵိၼ်တွင် ၶၢႆၵိၼ်ၶိုၼ်း ဢမ်ႇမီးငိုၼ်းမိူၼ်ၸိူင်ႉႁႃ မီးလုၵ်ႈၼႆႉ လုၵ်ႈၼႆႉ ယႃႇပေၵႂႃႇၵပ်းၸၢႆႇၼႃႇလုၵ်ႈၼႃႇ။ ဢဝ်ၶႃႈမႄႈ။ လုၵ်ႈတေထွမ်ႇဢဝ်ၵႂၢမ်းသင်ႇသွၼ်ပေႃႈ။ မႄႈဢဝ်တူၺ်းၵၼ်ၼေႃႈ ပေႃႈတေၵႂႃႇတွၼ်ႈၼႄမႄႈဝႃႈၼၼ်ႉၼႃႇ။ မၼ်းၵေႃႈၶုတ်းတွၼ်ႈ။ ဢဝ်ၵႂႃႇၶုတ်းတွၼ်ႈ။ ၶုတ်းတွၼ်ႈပႆႇမႃး။ မၼ်းတေမႃးမိူဝ်ႈလႂ်ဢႃႈ။ မႃးယူႇ လုၵ်ႈဢိူၺ်း မႄႈမႃးၵေႃႈ မႃးၵေႃႈ 10 ပီယၢဝ်း 20 ပီႁိုင်ဢႃႈ လုၵ်ႈဢိူၺ်း။ ၶႂ်ႈဢဝ်လွင်ႈၶိူဝ်းၵူႈၸုမ်းၼၼ်ႉတႄႉ ယႃႇပေလၢတ်ႈ။ ႁႃးမႄႈလုၵ်ႈ ယူႇၸွမ်းၵၼ်ၵႂႃႇ ၵိၼ်ၸွမ်းၵၼ်ၵႂႃႇ ၸိူင်ႉၼႆ ႁဵတ်းပီမႂ်ႇၵိၼ်သုင်ၼႆ ၵျႃႉသေ ပေႃႈမႂ်ႇၵိၼ်သုင်ဢႃႈ လုၵ်ႈ။ ၼႆႉၼႆႉ ၵႂၢမ်းပိူၼ်ႈမီးဝႆႉဝႃႈၶႃႈလႃႇမႄႈ။ ဝႃႈႁင်ၼႃႇ။ လုၵ်ႈပေႃႈမႂ်ႇႁင်ၶႃႈလႃႇ လုၵ်ႈမႄႈမႂ်ႇသင်ၶႃႈလႃႇ ၶႃႈၵေႃႈယင်း ၶႃႈယင်းမီးမႂ်ႇ ၶႃႈၵေႃႈမေႃသမ်ႉၼိုင်ႈယဝ်ႉ။ ၼၼ်ႉၼႃႇဝႃႈ ၼႃႇ။ ပိူၼ်ႈဝႃႈ လုၵ်ႈမႄႈမႂ်ႇ ပွၵ်ႈမွၵ်ႇမူဝႃႈ။ ပေႃးပဵၼ်လုၵ်ႈပေႃႈမႂ်ႇၼႆႉ ႁူဝ်ၵူဝ်တဝ်ႈ ပေႃးဢမ်ႇမီးၶဝ်ႈႁႃၵိၼ် မႄႈႁၵ်ႉမႄႈမႂ်ႇဝႃႈၼႃႇ။ ၵွပ်ႈၸိူင်ႉၼၼ် ယႃႇႁႂ်ႈလႆႈပဵၼ်ၸႂ်လုၵ်ႈၼႆႉ လၵ်းလႅမ်သင်ၵႃႈႁႂ်ႈ ပေႃးဝႃႈမီးၵႂႃႇၼႃႈမႃးတႃ ၵႂႃႇယူႇၵႄႈ ဢၼ်ပဵၼ်သင်ႇၶႃႇရႁၢၼ်း ၵႂႃႇၽူႈယႂ်ႇၵူၼ်းလူင်ၶဝ်ၸဝ်ႈၼႆႉၵေႃႈ ၵူမ်ႈၵူမ်ႈၵွမ်ႈၵွမ်ႈ လၢတ်ႈတေႃႇပီႈတေႃႇၼွင်ႉ ဝၼ်းတူၵ်းဝၼ်းဢွၵ်ႇ မႄႈပႃႈမႄႈၼၢႆးၼႆႉၵေႃႈ ဢေႃႈၸဝ်ႈဢေႃႈၶႃႈ ၼင်ႇႁိုဝ်ပေႃးတေၵျႃႉလီသေ ဢွၼ်တၢင်းသေၵေႃႈ ဝၼ်းတႃႇမိူဝ်းၼႃႈၼၼ်ႉ လုၵ်ႈဢိူၺ်းၼႆႉ လၵ်းလၵ်းလႅမ်လႅမ်မၼ်းၼႃႇ လုၵ်ႈၸၢႆးဢိူၺ်းၼႆႉ မႅဝ်း တွင်းမႆႉၶဝ်ႈၼႆႉ မိူဝ်ႈၼႆႉ မႅဝ်းၶိုၼ်ႈၶိုၼ်ႈ ဢဝ်ၶႃႈ မႄႈ ၼင်ႇႁိုဝ်မႅဝ်းတေဢမ်ႇလႆႈၼႃႈလဵၵ်ႉ လႆႈၼႃႈတၢင်းဢႃႇတီႇၼႆႉ ၵႄႈၵၢင်ပိူၼ်ႈၼႆႉ လုၵ်ႈတေၶတ်းၸႂ် တွၼ်ႈတႃႇၼႃႈတႃမႅဝ်းၵူၺ်းလႆႈ ဢဝ်ၶႃႈမႄႈ။ ၸွမ်းမႃးလုၵ်ႈၵၼ်ၼႆႉ ယႃႇမိူဝ်းယႃႉယႃႉ ယႃႇမိူဝ်းမီးမီးၼႃႇၸၢႆး။ လႆႈၶႃႈ။ ၵေႃႈယူႇမိူဝ်းမီးမီးၼႃႇ ႁဵတ်းၼႆယဝ်ႉၼႃႇ။ မႅဝ်းၵႂႃႇသိုဝ်ႉၶူဝ်းမႂ်ႇမႃး မႅင်ႇၶႃႈတူၺ်းလူး။ တၢင်းၼႆႉၵေႃႈၶူမ်း တၢင်းၼႆႉၵေႃႈၶူမ်းၶႃႈ ယၢမ်းၼုင်ႈၶူမ်းယဝ်ႉၼႃႇ။ သထေးလူင်ဝႃႈ မုၼ်ယဝ်ႉၼႆ ၸၢႆးမႃးတႄႉ မုၼ်ၶူၼ်ႉယွၵ်ႇ မုၼ်ၵေႃႈယၢင်ႇ ၶွပ်ႈၸႂ်မႃးၵေႃႈ။ ပဵၼ်ၵၢပ်ႈပၢၼ်ၶႃႈၼႃႇ ဢၼ်ပွင်ႇၵၼ်ၼႆႉ ထႅင်ႈႁုင်ႈ ပွင်ႇၵၼ်ၼႆႉ ထႅင်ႈႁုင်ႈ ပွင်ႇတၢင်းလင် ထႅင်ႈႁုင်ႈၶႃႈ ၸိူင်ႉၼၼ်ၼႃႇၶႃႈ။ သမ်ႉဝႃႈထႅင်ႈဢႃႈ လူၶူမ်း ပွင်ႇတၢင်းၼႃႈတၢင်းလင် ဢၼ်ႁဵတ်းတီႈလႂ်ၶႃႈ တူၺ်းလူး ပူႇယုင်ႈပၢင်ႇယႃႈၶႃႈ ပေႃးမေႃၼုင်ႈယဝ်ႉ။